မႂ်ႇသုင်ၶႃႈ မိူဝ်ႈၼႆႉၵေႃႈ ႁဝ်းၶႃႈလႆႈမႃးတူၺ်း လွၵ်းလၢႆးႁဵတ်း ယူႇသိူဝ်ႇမႂ်ႇၼႆႉၶႃႈၼေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈတဵၵ်းပၼ်တီႈ Control R ၶႃႈၼေႃႈ။ Control R ယဝ်ႉၵေႃႈ တေႁၼ်မႃးၼႃႈၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈတႅမ်ႈလူင်းပၼ်ဝႃႈ ၼႅတ်ႉ ၶႃႈၼေႃႈ။ ၼႅတ်ႉ ၶႃႈၼေႃႈ PLWIZ ၼႆႉ ယဝ်ႉဝၢႆးသေ ႁဝ်းၶႃႈတဵၵ်းပၼ်တီႈ ဢူဝ်ႇၶေႇ ၶႃႈၼေႃႈ။ ႁဝ်းၶႃႈတဵၵ်းပၼ် ဢူဝ်ႇၶေႇ ၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈတေမႃးႁွတ်ႈၼႃႈၼႆႉၶႃႈၼေႃႈ။ ႁဝ်းၶႃႈတေမႃးႁွတ်ႈၼႃႈၼႆႉၼႃႇ။ ယဝ်ႉၵေႃႈ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈႁဵတ်း ယူႇသိူဝ်ႇမႂ်ႇၶႃႈၼေႃႈ၊ ႁဝ်းတဵၵ်းပၼ် တီႈဢၼ်ဝႃႈ ဢႅတ်ႉ ၼႆႉၶႃႈၼေႃႈ၊ ဢႅတ်ႉ ယူႇသိူဝ်ႇမႂ်ႇ ၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈပၼ်ၸိုဝ်ႈၵေႃႈလႆႈၶႃႈၼေႃႈ။ ဢူဝ်ႇၶေႇ ဢွၼ် ဢူဝ်ႇၶေႇ။ တီႈၼႆႈၼႆႉ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈသႂ်ႇမၢႆလပ်ႉမၼ်းၼႆၵေႃႈ သႂ်ႇလႆႈၶႃႈၼေႃႈ။ ၼႆႉၵေႃႈ သႂ်ႇမၢႆလပ်ႉထႅင်ႈၵမ်းၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈသႂ်ႇမၢႆလပ်ႉၸိူင်ႉႁိုဝ်ၼႆၵေႃႈ တီႈၼႆႈၵေႃႈ သႂ်ႇမိူၼ်ၵၼ်ၶႃႈၼေႃႈ။ တီႈၼႆႈၼႆႉၼႆႉ ပဵၼ်ပၵ်းပွင်မၼ်းၶႃႈၼေႃႈ။ ၼင်ႇႁိုဝ်တေဢမ်ႇလိုမ်းၼၼ်ႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းလိုမ်းယဝ်ႉၼႆ ပေႃးႁဝ်းၶႃႈမႃးတဵၵ်းပၼ်ၼႂ်းၼႆႉ ၼိုင်ႈၵမ်းၼၼ်ႉ ဢၼ်ႁဝ်းသႂ်ႇၼၼ်ႉၼႆႉ ႁႂ်ႈမၼ်းပေႃးတွင်းၵႂႃႇၶိုၼ်းၶႃႈၼေႃႈ။ ၶႃႈလႆႈ မိူဝ်ႈၵႆႈၼႆႉ ၶႃႈသႂ်ႇယဝ်ႉၵမ်း ၵူၺ်းၵႃႈဝႃႈ ဢမ်ႇႁဵတ်းၵၢၼ်ၶႃႈၼေႃႈ။ ၵူၺ်းၵႃႈဝႃႈ ၵမ်းၼႆႉ ၶႃႈဢမ်ႇသႂ်ႇ။ ဢူဝ်ႇၶေႇ ယဝ်ႉၶႃႈၵေႃႈ လႆႈလႄႈ ယူႇသိူဝ်ႇမႂ်ႇမႃးၶႃႈၼေႃႈ။ ဢူဝ်ႇၶေႇ ၶႃႈၵေႃႈလႆႈ ယူႇသိူဝ်ႇမႂ်ႇမႃးယဝ်ႉၼႆ ဝၢႆးသေၼၼ်ႉၵေႃႈ ဢူဝ်ႇၶေႇၶႃႈၼေႃႈ။ ဝၢႆးသေၼၼ်ႉၵေႃႈ ဢူဝ်ႇၶေႇ။ ယဝ်ႉၵေႃႈ ႁဝ်းၶႃႈမႃးၶိုၼ်းတူၺ်း မႃးတူၺ်းၶိုၼ်း ႁဝ်းမႃးတူၺ်းၶိုၼ်းတီႈၼႆႈၶႃႈၼေႃႈ။ မၼ်းတေမီး တီႈၼႆႈၶႃႈၼႃႇ။ ႁဝ်းၶႃႈတဵၵ်းမၼ်းၼိုင်ႈၵမ်းၼိုင်ႈ။ ဢူဝ်ႇၶေႇ တီႈၼႆႈၶႃႈၼေႃႈ တေမီးဢၼ်ႁဝ်းၵႂႃႇသၢင်ႈမႃးၵၼ်ၶႃႈၼႃႇ။ ႁဝ်းၵႂႃႇတဵၵ်းပၼ်ၵမ်းၼိုင်ႈၼႆႉ ဢၼ်ၼႆႉပဵၼ် မိူဝ်ႈလဵဝ်ၼႆႉၼႆႉ ပဵၼ်ထႅင်ႈယူႇသိူဝ်ႇၼိုင်ႈၶႃႈၼေႃႈ။ ဢၼ်ယူႇသိူဝ်ႇဢၼ်ဝႆႉ ဢၼ်ၸႂ်ႉဝႆႉယူႇမိူဝ်ႈလဵဝ်ၼႆႉ ပဵၼ်ယူႇသိူဝ်ႇဢၼ်တူဝ်ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈၸႂ်ႉထႅင်ႈယူႇသိူဝ်ႇၼိုင်ႈၼႆၶႃႈၼေႃႈ။ ၶႃႈၶႂ်ႈၸႂ်ႉထႅင်ႈယူႇသိူဝ်ႇၼိုင်ႈၼႆၵေႃႈ ႁဝ်းၵေႃႈတဵၵ်းပၼ်တီႈၼႆႈၼႃႇ၊ မၼ်းၵေႃႈ သၢႆႉဢဝ်ႉၵႂႃႇလႆႈၶႃႈၼေႃႈ၊ တဵၵ်းပၼ်တီႈၼႆႈ။